ၼႃႇရီႇ 1 မိၼိတ်ႉ 1 သႅၵ်ႉၵၼ်ႇၵေႃႈ မၼ်းဢမ်ႇၵိုတ်းဢမ်ႇလိုဝ်ႈႁႄပွၵ်ႈ တုၵ်ႉၶယူႇသေႇသေႇ ၽွၵ်ႈပဵၼ်ယူႇသေႇသေႇ။ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ ဢမ်ႇၽွၵ်ႈပဵၼ်ႁႃႉ။ မိူဝ်ႈဢွၼ်တၢင်း ၵူၼ်းထဝ်ႈႁဝ်းၶဝ် မိူဝ်ႈၵွၼ်ႇ ပေႃးမိူဝ်းၼိူဝ်ၵျွင်းဝႃႈၼႆဝႃႈ ဢၼိၸ်ႉၸ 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 မီးၵႃႈလႂ်။ မီးတီႈမၢင်ႇၼႃႈ။ ၸင်ႇႁၼ်ၼႂ်းတူဝ် ၵႂႃႇႁၼ်ၵႃႈလႂ်။ မၢင်ႇၼႃႈ။ ၸင်ႇတေလႆႈတြႃး ၸင်ႇတေလႆႈၼိပ်ႉပၢၼ်ႇ လႃႈ။ ၽိတ်းႁႃႉ ၽိတ်းႁႃႉ။ ၵွပ်ႈပိူဝ်ႈဢီႈသင်ႁႃႉၼႆၼႆႉ ၼိတယ ဢုပၼိတယ သြႃႇသမႃးလီဢမ်ႇႁႃၼႆႉ။ ဢေႃႈ ဢၼိၸ်ႉၸၼေႃႈ ပဵၼ်ဢီႈသင်ၶႃႈ၊ ပဵၼ်မၢၵ်ႇၼပ်ႉၶႃႈႁႃႉ၊ ပဵၼ်သၢႆမၼ်းႁႃႉ၊ ပဵၼ်မိုဝ်းၼႆႉ ထၢမ် တေထၢမ်ဢၼ်လႂ်ၼႆႉ၊ ဢမ်ႇၸၢင်ႈထၢမ်ဢၼ်လႂ်လူး။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ၽွၵ်ႈပဵၼ်ယူႇသေႇသေႇ လူႉလႅဝ်သေႇသေႇၼႆႉ ဢၼိၸ်ႉၸၼႆႉ ၸင်ႇႁၼ်။ ၵႆႉၶႃႈ မၼ်းယဝ်ႉဝႆႉ ဢၼိၸ်ႉၸ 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 သၢမ်ပၢတ်ႈပွင်ယဝ်ႉ ပီးဝီ သဵင်ႈဝႃႈပီး မၼ်းၼၼ်ႉၼႃႇ။ ပိူၼ်ႈလႆႈႁဵတ်းၼၼ် တုၵ်ႉၶတႄႉၼေႃႈ၊ တုၵ်ႉၶႁႃႈပႃးတႄႉ။ ဢေႈ ႁဝ်းတႄႉ တုၵ်ႉၶ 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 မၢၵ်ႇၼပ်ႉတုၵ်ႉၶ မၢၵ်ႇၼပ်ႉဢၼိၸ်ႉၸ မၢၵ်ႇၼပ်ႉတုၵ်ႉၶ ၵိုတ်းထႅင်ႈယဝ်ႉ ဢၼတ်ႉတ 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 ၼၼ်ႉတၼ်းဝႃႈ ဢၼတ်ႉတ တၼ်းဝႃႈ ဢၼတ်ႉတ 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 ၶႃႈၸဝ်ႈသုၵ်ႉၵေႃႈ လႆႈၼင်ႈၵူၼ်းၼႃႇ ၸင်ႇႁၼ်တြႃး ႁၼ်မၼ်းၼပ်ႉၽႂ်းၽႂ်း။